မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 22 ၼိုင်ႈလိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၵေႃႈ ၵႂႃႇတူၺ်း သပဵၼ်လႃႇလီႇၵႃႇၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶႄႉၶဵင်ႇၵၼ်ယူႇႁႃႈၵူႈၼႆၶႃႈဢေႃႈ။ ပဵၼ်ပွႆးၸႅၼ်ႇ 18 ၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၸွမ်းၵၼ်ၶႃႈ။ ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉၵေႃႈ ဢဝ်ပေႉမိူၼ်ၸိူင်ႉၼင်ႇ ရီးယႄး ဝီးယႃးရႅးယႄး ၼၼ်ႉၵႂႃႇ 3-0၊ သီႇဝီးလႃးၵေႃႈ ဢဝ်ပေႉမိူၼ်ၸိူင်ႉၼင်ႇ ၵႃႇတိပ်ႉၼၼ်ႉၵႂႃႇ 1-0၊ မႃႇယေႃးၵႃႇၵေႃႈ ဢဝ်ပေႉ သႄႇတႃႇဝီႇၵူဝ်ႇၵႂႃႇ 1-0၊ ရႃႇယူဝ်ႇ ဝႃႇယေႇၵႃႇၼူဝ်ႇၵေႃႈ သုမ်းပၢႆႈမိူၼ်ၸိူင်ႉၼင်ႇ ရီးယႄး သူဝ်ႇသီႇတၢတ်ႉၼၼ်ႉၵႂႃႇ 0-2၊ ဢႅတ်ႉသပၢၼ်ႇယူဝ်ႇၵေႃႈ ဢဝ်ပေႉမိူၼ်ၸိူင်ႉၼင်ႇ ရီးယႄး ပႅတ်ႉတိတ်ႉၼၼ်ႉၵႂႃႇ 1-0 ၶႃႈ။ မႃးတူၺ်းၵၼ်တီႈၶၢဝ်းမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈၼၼ်ႉၵေႃႈ ပဵၼ် ပႃႇသေႇလူဝ်ႇၼႃႇ မီးယူႇ 41 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ရီးယႄး မႅတ်ႉတရိတ်ႉ မီးယူႇ 38 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် ရီးယႄး သူဝ်ႇသီႇတၢတ်ႉ မီးယူႇ 38 မၢႆမိူၼ်ၵၼ်။ ၵူၺ်းၵႃႈ ၵူဝ်းၼၼ်ႉ ရီးယႄး မႅတ်ႉတရိတ်ႉ သၢင်ႈလႆႈၼမ်လႄႈ လႆႈယူႇထီႉသွင်ၵႂႃႇၵွၼ်ႇၼႆၶႃႈဢေႃႈ။ ထီႉသီႇၼၼ်ႉၵေႃႈ ပဵၼ် ဢႅတ်ႉလႅတ်ႉတီႇၵူဝ်ႇ မႅတ်ႉတရိတ်ႉ မီးယူႇ 31 မၢႆ၊ ထီႉႁႃႈၼၼ်ႉၵေႃႈ ပဵၼ် ဝီးယႃးရႅး မီးယူႇ 28 မၢႆ။ ႁဝ်းၶႃႈမႃးတူၺ်းၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 18 ၼၼ်ႉၵေႃႈ ပဵၼ် ရီးယႄး ဝီးယႃးရႅး မီးယူႇ 17 မၢႆ၊ ထီႉ 19 ၼၼ်ႉၵေႃႈ ပဵၼ် ၵႃႇတိပ်ႉ မီးယူႇ 16 မၢႆ၊ ထီႉ 20 ၼၼ်ႉၵေႃႈ ပဵၼ် ဢၼ်ႇၶျီႇ မီးယူႇ 5 မၢႆၼႆၶႃႈဢေႃႈ။ မႃးတူၺ်းၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ ပဵၼ် ရူဝ်ႇပိူတ်ႉ လႄႇဝၢၼ်ႇတွပ်ႉသၵီႇ ၶွင် ပႃႇသေႇလူဝ်ႇၼႃႇ သၢင်ႈၵႂႃႇယဝ်ႉ 13 ၵူဝ်းၶႃႈ။ ပွႆးၸႅၼ်ႇ 18 ပုၼ်ႈတႃႇၶမ်ႈၼႆႉၵေႃႈ တိုၵ်ႉၵိုတ်းယူႇထႅင်ႈသီႇၵူႈၼႆၶႃႈၼေႃႈ။ ၵေႃႈပဵၼ် ဝီးယႃးရႅး ၺႃးၵၼ်တင်း ၵီႇရူဝ်ႇၼႃႇ၊ ဢႅလ်ႇၶျေႇ ၺႃးၵၼ်တင်း ဢူဝ်ႇသႃႇသူႇၼႃႇ၊ ပႃႇသေႇလူဝ်ႇၼႃႇ ၺႃးၵၼ်တင်း ၵီႇတႃႇၾေး၊ ဢႅတ်ႉလႅတ်ႉတိၵ်ႉ ပီႇပႃႇဢူဝ်ႇ ၺႃးၵၼ်တင်း ရီးယႄး မႅတ်ႉတရိတ်ႉ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိုၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းဝႆႉ။ သင်ၸိူဝ်ႉဝႃႈ တႆးၵေႃႉၶဝ် တူၺ်းတၢင်း တိၵ်ႉတွၵ်ႉ ၾဵတ်ႉပုၵ်ႉၼႆၵေႃႈ ယႃႇပေလိုမ်း ၵူတ်းတိတ်းတၢမ်းၶႃႈ တၢင်းၶျွင်ႈ ယူႇထုပ်ႉ ၽွင်ႈၼႆၶႃႈၼေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ် ႁႂ်ႈၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆးႁဝ်းၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈႁဝ်း ၶၢဝ်ႇသၢၼ်မၢၵ်ႇၼင် ၽၢႆႇတႆး မႂ်ႇသုင်ၶႃႈ။